မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸိတ်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃး ပဵၼ်ဝၼ်းထီႉ 8 လိူၼ်ထူၼ်ႈ 10 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆးၼႆၶႃႈဢေႃႈ။ ၼမ်ႉထူမ်ႈတီႈမိူင်းၼီႇပေႃးၼႆၶႃႈ။ ၼမ်ႉဢၼ်ၼႆႉ ယဵၼ်းပဵၼ်ၼမ်ႉၶႅင်ၵႂႃႇၼႆၶႃႈဢေႃႈ။ တေလႆႈဝႃႈ လၢၵ်ႇလၢႆးလႄႈ ႁႃတူၺ်းယၢပ်ႇတႄႉတႄႉၼႆၶႃႈဢေႃႈ။ ဝၢၼ်ႈလၢႆသိပ်းလင်ၶႃႈၼႃႇ တေလႆႈဝႃႈ ၸႄႈဝႆႉယူႇတီႈၼႂ်းၼမ်ႉၶႅင် လူႉသုမ်းတင်းၼမ်တင်းလၢႆ ဝႃႈၸိူင်ႉၼင်ႇၼႆ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 10 ပီ 2024 ၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ တီႈမိူင်းၼီႇပေႃးၼႆႉ ႁူပ်ႉထူပ်းၺႃးၽေးၼမ်ႉထူမ်ႈ ပွၵ်ႈၵမ်းယႂ်ႇ ၼႂ်းႁွပ်ႈလၢႆသိပ်းပီ ဝၢႆးလင်သေ ၾူၼ်တူၵ်းလူင်းမႃး တင်းၼမ်တင်းလၢႆ ႁဵတ်းႁႂ်ႈၼမ်ႉၼႂ်းမႄႈၼမ်ႉၼႆႉ ၼွင်းလူၼ်ႉၾင်ႇ လႆၶဝ်ႈထူမ်ႈတီႈၼႂ်းဝဵင်းလူင် ၵၢၼ်ႇမၢၼ်ႇထူႇ ၼႆၶႃႈဢေႃႈ။ ၼႆၵေႃႈ ၶႃႈလၢမ်းဝႃႈ မီးၵူၼ်းလူႉသဵင်ႈသၢႆၸႂ် တီႈဢေႇမၼ်း 232 ၵေႃႉ ဝႃႈၸိူင်ႉၼင်ႇၼႆ။ ၶႅပ်းႁၢင်ႈ ဢၼ်ပီႈၼွင်ႉၶႃႈ လႆႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ၶႅပ်းႁၢင်ႈတီႈဢၼ်လၢၵ်ႇလၢႆးၼႆၶႃႈ။ မၼ်းၵေႃႈပွင်ႇဝႃႈ တီႈၼီႇပေႃးၼႆႉ ၼမ်ႉထူမ်ႈလၢႆတီႈလၢႆတၢင်းၼၼ်ႉၶႃႈၼႃႇၼေႃႈ။ တီႈဢၼ်ပီႈၼွင်ႉၶႃႈ လႆႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ မၼ်းပဵၼ်မူႇဝၢၼ်ႈထႃႇမီႇၼႆဝႃႈၼႃႇ ယူႇႁိမ်းၸမ်လွႆဢေႇဝႃႇရႅတ်ႉၶႃႈ။ တၢင်းသုင်မၼ်း 3800 မဵတ်ႉၼႆၶႃႈဢေႃႈ။ မူႇဝၢၼ်ႈတီႈၼႆႈၼႆႉၼႆ ၵူၼ်းတီႈဢၼ်ၵႂႃႇလႄႇၵႂႃႇပႆလွႆၶဝ်တႄႉၵေႃႈ ႁူႉၸၵ်းလီၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼၼ်ႉ ၵႆႉၵႂႃႇဝႄႉလိုဝ်ႈဝႄႉၵိၼ် တၢင်းၵိၼ်တၢင်းယမ်ႉ ၵႂႃႇလႄႇၵႂႃႇဢႅဝ်ႇ ဝႃႈၼႆၶႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ၺႃးၼမ်ႉထူမ်ႈႁဵတ်းၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လူင်းပိုၼ်ႉတီႈၶႃႈၼေႃႈ ပိူဝ်ႈတႃႇတေၸွႆႈထႅမ် ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ႁူပ်ႉထူပ်းၺႃးၽေးသၽႃႇဝ ၼႂ်းပွၵ်ႈၵမ်းၼႆႉ ဝႃႈၸိူင်ႉၼႆ။ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ဢေႈ တီႈမူႇဝၢၼ်ႈဢၼ်ၼႆႉၼႆႉ သမ်ႉႁဵတ်းၸိူင်ႉႁိုဝ်သေလႄႈ ၺႃးၼမ်ႉထူမ်ႈလႃႇ ပေႃးဝႃႈၼႆၸိုင် မၼ်းပဵၼ်ယွၼ်ႉပိူဝ်ႈဝႃႈ ၼမ်ႉၶႅင်ၸိူမ်းၼႆၶႃႈၼေႃႈ။ ၶဝ်ႁွင်ႉဝႃႈ ၼမ်ႉထူမ်ႈၼွင်လူင်ၼမ်ႉၶႅင်ၼႆၼေႃႈ။ ၼမ်ႉထူမ်ႈထလေးသၢပ်ႇၼမ်ႉၶႅင် ႁဵတ်းၼႆဝႃႈၼႃႇ။ ဢေႃႈ တီႈၼိူဝ်လွႆသုင်လူင် တီႈမူႇဝၢၼ်ႈဢၼ်ၼႆႉၼႆႉၼႆႉ မၼ်းၵေႃႈတေမီးၼွင်လူင်ဢၼ်ၼိုင်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၼွင်လူင်ဢၼ်ၼႆႉတႄႉၵေႃႈၼႆႉ ၼမ်ႉၼႆႉမၼ်းလုၵ်ႉတီႈလႂ်မႃးလႃႇၼႆ မၼ်းၵေႃႈလုၵ်ႉမႃးတီႈလွႆၼမ်ႉၶႅင် ႁဵတ်းၼႆၶႃႈဢေႃႈ။ ၼွင်လူင်ဢၼ်ၼႆႉသမ်ႉၼႆႉ မၼ်းဢမ်ႇမီးဢၼ်ႁႄႉမၼ်းၼႃၼႃသုင်သုင် ႁဵတ်းၸိူင်ႉၼႆ။ ပေႃးဝႃႈ ၼမ်ႉတီႈဢၼ်လုၵ်ႉမႃးတီႈလွႆၼမ်ႉၶႅင်ၼၼ်ႉ လူင်းမႃးၼမ်ၼႆၵေႃႈ မၼ်းႁဵတ်းႁႂ်ႈမၼ်းၼွင်းလူၼ်ႉၾင်ႇ ႁဵတ်းၼႆၶႃႈ။ ၼွင်းလူၼ်ႉၾင်ႇႁႄႉၵေႃႈ လႆၶဝ်ႈထူမ်ႈ ၸွမ်းဢိူင်ႇဝၢၼ်ႈပိုၼ်ႉတီႈ ၵူၼ်းဝၢၼ်ႈၵူၼ်းမိူင်းယူႇ ႁဵတ်းၸိူင်ႉၼႆၶႃႈဢေႃႈ။ ၼမ်ႉၶႅင်ၼႆႉသမ်ႉ မၼ်းတေတိူဝ်းၸိူဝ်ႉမိူဝ်ႈလႂ်ၼႆ မိူဝ်ႈၾိင်ႈၾႃႉလႅၵ်ႈလၢႆႈ ၾိင်ႈၾႃႉတိူဝ်းႁွၼ်ႉမႃးႁႃႉလႄႈ မၼ်းၵေႃႈႁဵတ်းႁႂ်ႈၼမ်ႉၶႅင်ဢၼ်မီးဝႆႉယူႇတီႈၼိူဝ်လွႆၼမ်ႉၶႅင် ၸိူဝ်းၼၼ်ႉၶႃႈၼေႃႈ မၼ်းၵေႃႈၸိူမ်းႁႄႉလႆလူင်းမႃး။ ၵမ်းၼႆႉ ပေႃးဝႃႈမၼ်းလႆလူင်းမႃး လႆၼွင်းလူၼ်ႉၾင်ႇ လႆၶဝ်ႈထူမ်ႈ ၸွမ်းမူႇဝၢၼ်ႈယဝ်ႉ ႁဵတ်းၼႆၸိုင် ၶၢဝ်းယၢမ်းဢမ်ႇလၢႆမိၼိတ်ႉၵူၺ်း ၼမ်ႉၸိူဝ်းၼႆႉၵေႃႈ ယဵၼ်းပဵၼ်ၼမ်ႉၶႅင်ၵႂႃႇၼႆၶႃႈ။ ႁဵတ်းႁႂ်ႈႁိူၼ်းပဵၼ်လၢႆလင်ၼႆႉ ယူႇၼႂ်းၵႄႈၼမ်ႉၶႅင် တေလႆႈဝႃႈ မိူၼ်ၸိူင်ႉပိူၼ်ႈဢဝ်ၸႄႈၼမ်ႉၶႅင်ဝႆႉၼၼ်ႉယဝ်ႉ ႁဵတ်းၼႆၶႃႈဢေႃႈ။ ၵူၼ်းဝၢၼ်ႈၶဝ်ၵေႃႈ ႁူပ်ႉထူပ်းတၢင်းယၢပ်ႇၽိုတ်ႇ မၢင်ၸိူဝ်းၼႆႉၵေႃႈ လႆႈငိူင်ႉပၢႆႈဝႆႉ ဝႃႈၼင်ႇၼႆၶႃႈဢေႃႈ။ ၽေးသၽႃႇဝၶႃႈၼေႃႈ လီၵူဝ်လီၵၢၵ်ႇတႄႉတႄႉ လၢၵ်ႇလၢၵ်ႇလၢႆးလၢႆးၼေႃႈ ပီႈၼွင်ႉၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢၼ်တီႈႁဝ်းၶႃႈဢမ်ႇထၢင်ႇသေ လႆႈပဵၼ်မႃးၼႆႉ ဢၼ်ၼႆႉပဵၼ်ၶႅပ်းႁၢင်ႈၼႃႇ ၶႅပ်းႁၢင်ႈတီႈဢၼ်ပၢင်ႇပၢင်ႇပဵင်းပဵင်းၼၼ်ႉ ဢၼ်ၼႆႉပဵၼ်ၶႅပ်းႁၢင်ႈလွႆ။ ပေႃးႁဝ်းတူၺ်းၸိူင်ႉၼႆၼႆႉ ႁၢင်ႈလီၼႃႇၼႃႇ ၼႆႉ မၼ်းတေမီးလွႆႁႄႉ ၵေႃႈမီးၼွင်ၼမ်ႉၸိူင်ႉၼႆၼႆႉ မၼ်းႁၢင်ႈလီၼႃႇ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ပေႃးဝႃႈ ၵႂႃႇယူႇတူၺ်းၼႆႉ မၼ်းၵတ်းၼႃႇၶႃႈၼႃႇ ၵူႈၵေႃႉ ၵတ်းတႄႉၵတ်းဝႃႈ ၵတ်းပေႇၸႂ်ပေႇၶေႃးယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၽေးသၽႃႇဝဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝတၢင်းမိူင်းတႆး ၽေးသၽႃႇဝၵူၺ်းဢမ်ႇၵႃးၼႆၶႃႈဝႃႈၼႆၼႃႇ သမ်ႉမီးမႃးပႃးထႅင်ႈ ၽေးၵူၼ်းလၵ်ႉၵူၼ်းၸူၼ်ၼႆၶႃႈ။ ပၢႆလိူဝ်သေ ထူပ်းၽေးၼမ်ႉထူမ်ႈယဝ်ႉၼႆ ၽူႈလၵ်ႉၸၵ်ႉၶူတ်ႉၼႆၵေႃႈ လိူင်ႇၼမ်တီႈဝဵင်းတႃႈၶီႈလဵၵ်းၶႃႈ။ ဝၢႆးသေၼမ်ႉထူမ်ႈတီႈဝဵင်းတႃႈၶီႈလဵၵ်းယဝ်ႉ မီးလွင်ႈၽွၵ်ႈႁိူၼ်း လၵ်ႉဢဝ်ၶူဝ်းၶွင်ၵႂႃႇၼႆၶႃႈဢေႃႈ။ ၵႃးဢၼ်ၼမ်ႉထူမ်ႈသေ ၵိုတ်းဝႆႉၸွမ်းတႃႈၸွမ်းတၢင်းၸိူဝ်းၼၼ်ႉၵေႃႈ ထုၵ်ႇလၵ်ႉဢဝ်ၵႂႃႇ မၢၵ်ႇယၢင်ၵႃးလႄႈ ၶိူင်ႈၸၢၵ်ႈၼႂ်းၵႃးသေယဝ်ႉၵူၺ်းဢမ်ႇၵႃး ၶဝ်ႈလၵ်ႉဢဝ်ၶူဝ်းတီႈၼႂ်းႁိူၼ်းယေး ၸဵမ်သၢႆၾႆးၾႃႉ လိူဝ်ၸိူဝ်းၼၼ်ႉၵေႃႈ ဢမ်ႇၵိုတ်းလၵ်ႉဢဝ်ၵႂႃႇၼႆၶႃႈဢေႃႈ။ ၵူၼ်းယူႇၼႂ်းပွၵ်ႉသၼ်သၢႆးၵႃႉလၢတ်ႈဝႃႈ ပေႃးဢမ်ႇႁၼ်ၵူၼ်းမီးဝႆႉယူႇတီႈၼႂ်းႁိူၼ်း ၵမ်းၼိုင်ႈၵူၺ်းၵေႃႈ သမ်ႉပေႃးၶဝ်ႈလၵ်ႉဢဝ်ၵႂႃႇယဝ်ႉၶႃႈဢေႃႈ။ ၶဝ်တေႁဵတ်းၼင်ႇၵူၼ်းႁႃသိုဝ်ႉလဵၵ်း ၸဵမ်ၵႂႃႇၸိူဝ်းၼႆႉလႄႈ လႄႇႁႃပၼ်ႇတူၺ်းၸွမ်းၵိဝ်ႇၼႂ်းၵိဝ်ႇ ၵႃးၵိုတ်းၼႃႈႁိူၼ်း ၵႃးဢမ်ႇဝႆႉ ၵေႃႈဢမ်ႇဝႆႉၼႆၶႃႈၼေႃႈ။ လၵ်ႉဢဝ်မၢၵ်ႇမၼ်းၵႂႃႇ ဢလူဝ်ႇ လၵ်ႉဢဝ်မၢၵ်ႇၵႃးၵႂႃႇၶႃႈၼႃႇ။ ၽူႈလၵ်ႉလိူင်ႇၼႃႇယဝ်ႉၼႆၶႃႈ။ လႆႈႁၼ်ၵူၼ်းပိုၼ်ႉတီႈၵေႃႉၼိုင်ႈ တၢင်ႇဝႆႉဝႃႈ ဢမ်ႇမီးၵူၼ်းယူႇႁိူၼ်း ၸူဝ်ႈၵႅပ်ႉၵမ်းၵူၺ်းၼႆ သမ်ႉပေႃးမႃးၽွၵ်ႈႁိူၼ်းသေ ဢဝ်ၵေႃႈလၵ်ႉဢဝ်ၶူဝ်းၶွင်ငိုၼ်းၶမ်း ၸဵမ်ငိုၼ်းထႆးငိုၼ်းၶႄႇ ပႃးၵႂႃႇတင်းၼမ်။ ပွၵ်ႉၸိူဝ်းပဵၼ် တႃႈလေႃႉပုင်းထူၼ် မၢၵ်ႇၵႃႇႁူဝ်ၶမ်းလႄႈ ပွၵ်ႉမႄႈၶၢဝ်ၼၼ်ႉ ပၢႆႈသလိူဝ်ၼမ်ႉထူမ်ႈ ထူပ်းၽေးၼမ်ႉယဝ်ႉၶႃႈၼေႃႈ။ ထုၵ်ႇၽူႈလၵ်ႉၶဝ် မႃးၽွၵ်ႈဢဝ်ၶူဝ်းၶွင်ၵႂႃႇထႅင်ႈႁဵတ်းၼႆဢေႃႈ။ ယၢမ်းလဵဝ် တီႈဝဵင်းတႃႈၶီႈလဵၵ်း ၼမ်ႉယွမ်းလူင်းၶိုၼ်းသေ ႁိူၼ်းမၢင်လင် ဢၼ်ၸဝ်ႈႁိူၼ်းဢမ်ႇမီးၼၼ်ႉ ၽူႈလၵ်ႉၶဝ် ၶဝ်ႈလၵ်ႉ တႄႇဢဝ်ၸၢၵ်ႈၸၼ်ၼမ်ႉ တေႃႇထိုင်သၢႆၾႆးၾႃႉ သမ်ႉပေႃးဢမ်ႇၵိုတ်းဢမ်ႇၵႅၼ်ႇ လၵ်ႉဢဝ်ၵႂႃႇမူတ်းၼႆၶႃႈ။ ၼႆႉပဵၼ်ငဝ်းလၢႆးတၢင်းပွတ်းတွၼ်ႈဝဵင်းတႃႈၶီႈလဵၵ်းၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆးဢွၵ်ႇဝႆႉၶႃႈ။ မိူဝ်ႈလဵဝ်ၼႆႉၵေႃႈ ၵူၼ်းလၵ်ႉလိူင်ႇၼႃႇၼႆၶႃႈၼေႃႈ။ ဢေႃႈၶႃႈ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ၾၢင်ႉသတိၵၼ်ၼမ်ၼမ်ၼႆၶႃႈၼေႃႈ။ ၸွႆႈသိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ မၼ်းတေပဵၼ်တီႈတႃႈၶီႈလဵၵ်းၵူၺ်းၼႆ ႁဝ်းဢမ်ႇၸၢင်ႈဝႃႈၶႃႈၼေႃႈ။ မၢင်တီႈၵေႃႈ ယူႇၶႄႇတေၸၢင်ႈမီးႁိုဝ်လႄႈ ၸိူင်ႉၼႆၼေႃႈ။ ၾၢင်ႉဝႆႉၶႅၼ်းလီလိူဝ်သေဝႆႉၾၢင်ႉၶႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈဢိင်ၼိူဝ်ငဝ်းလၢႆးလၢႆလၢႆလွင်ႈၶႃႈၼေႃႈ။ ၵူၼ်းလၵ်ႉၵူၼ်းၸူၼ် ၵူၼ်းလွၵ်ႇၵူၼ်းလႅၼ် လႄႈ ၸိူင်ႉၼႆၵေႃႈလိူင်ႇၼႃႇၼႆ မၼ်းတိူဝ်းလႆႈသတိႁႅင်းၼႃႇၼႆၶႃႈဢေႃႈၼေႃႈ။ ပၢၼ်မိူဝ်ႈလဵဝ်ၼႆႉ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။